မႂ်ႇသုင် မႂ်ႇသုင်ၵူႈၵေႃႉၶႃႈၼေႃႈ။ လၢတ်ႈၵွၼ်ႇၵၢၼ်မိူင်းၵၼ်ၶႃႈၼေႃႈ ၶမ်ႈၼႆႉ ၵွၼ်ႇၵၢၼ်မိူင်းၼၼ်ႉ မီးလွၵ်းလၢႆးယၢင်ႇလႂ်ၼႆ ပီႈၼွင်ႉမိူင်းတႆးႁဝ်းႁူႉလီၶႃႈၼေႃႈ။ ပီႈၼွင်ႉမိူင်းတႆးႁဝ်းၵေႃႈႁူႉလီ၊ ပီႈၼွင်ႉမိူင်းတႆးႁဝ်းၵေႃႈလႆႈပၢႆႈၵေႃႈႁူႉလီ၊ ပီႈၼွင်ႉမိူင်းတႆးႁဝ်းတၢႆၵေႃႈႁူႉလီၶႃႈၼေႃႈ။ လီၸႂ်မွင်ၸႂ်ၸွမ်းတႄႉ တႆးႁဝ်း ၵိူတ်ႇမႃးပဵၼ်တႆး ဢမ်ႇမေႃႁၵ်ႉၵၼ်ၶႃႈၼေႃႈ၊ ဢမ်ႇမေႃႁၵ်ႉၸိူဝ်ႉၸၢတ်ႈ ဢမ်ႇမေႃႁၵ်ႉၶိူဝ်း တႆးဢမ်ႇႁူႉတူဝ် တႆးၵူမ်ႈႁူဝ်ပၼ်ပိူၼ်ႈ ပေႃးဝႃႈတႆးပဵၼ်လၢႆသမ်ႉပႃးႁဝ်း ၼႃႈ ပီႈၼွင်ႉၶႃႈ။ ၶဝ်ၶႂ်ႈၽၢၵ်ႇထိုင် ၶႃႈၼေႃႈ မိူဝ်ႈပၢၼ်ဢၼ်ၼၼ်ႉ ပွၵ်ႈၼိုင်ႈၽၢၼ်ႇမႃးယဝ်ႉ မိူင်းတႆးပွတ်းႁွင်ႇႁဝ်းၶႃႈ ၵူဝ်ယၢၼ်ၽႂ်ၼႆ ယၢမ်းၼၼ်ႉတႄႉ ၶူဝ်းလၢႆးႁဝ်းၶႃႈထိုင် ၵွပ်ႈဝႃႈ ၽႅၼ်ၵၢၼ်ၶႄႇလႆႈဝႃႈ တိုၵ်းတေႃး ဢမ်ႇပၼ်ၶူဝ်းလၢႆးႁဝ်းၶႃႈယူႇၶႃႈၼေႃႈ။ ၵမ်းၼႆႉ ပွတ်းႁွင်ႇ ဢၢႆႈႁၢၼ်ၶျၢႆးသူးဝႃႈ ႁဝ်းတေဢဝ်ပုၼ်ႈၽွၼ်းပၼ် ပွတ်းႁွင်ႇၼႆႉ ဢေႃႈၶႃႈ တွင်းၶႃႈၼေႃႈ ဝႃႈ ၵူၼ်းထဝ်ႈၵူၼ်းၵႄႇ ဝႃႈၵူၼ်းၼုမ်ႇ 300,000 700,000 ႁဝ်းၶႃႈ တေဢမ်ႇလိုမ်းၵေႃႉ ၵႂၢမ်းဢၢႆႈသူးဝႃႈလၢတ်ႈဝႆႉၼႃႇၶႃႈၼေႃႈ။ ဝၢႆးလိုၼ်းသုတ်းမႃးၵေႃႈ ဢဝ်ၵႂၢမ်းသင်ႇပေႃႈၶဝ် ဢၢႆႈဝႃႉႁႄ ၶႃႈၼေႃႈ ဢၢႆႈၶႄႇႁႄ တိုၵ်းတေႃးၸူၼ်လႆႈ ပွင်းလွႆ ပွင်းၵူဝ်းၵၢင်ႉ ၶႃႈၼေႃႈ ပွင်းဝႃႉ တိုၵ်းလူင်းမႃး ထိုင်ပွတ်းၸၢၼ်း ပီႈၼွင်ႉၶူဝ်းလၢႆးၶဝ်ၼႆႉ လီမွင်ၸႂ်ၸွမ်းတႄႉၶႃႈၼေႃႈ မွင်ၸႂ်ၸွမ်းတႄႉ။ ၵူၺ်းၵႃႈ တၢင်းႁဵတ်းၶဝ် မိူၼ်ၵူၼ်းႁႃႉၼႆ ဢမ်ႇမိူၼ်ၶႃႈၼေႃႈ ပီႈၼွင်ႉ။ ဝူၼ်ႉတူၺ်းလီလီ ပွတ်းႁွင်ႇမိူဝ်ႈလဵဝ် ပိူၼ်ႈတိုၵ်းလႆႈယဝ်ႉ တႄႉၶႃႈဝူၼ်ႉဝႃႈ ဢမ်ႇယူႇလႆႈႁိုင်ၶႃႈၼေႃႈ။ ၽႂ်ၽႅၼ်ၵၢၼ် ဢၼ်တိုၵ်းၼႆႉ တေပဵၼ်ဝႃႉၶႃႈၼေႃႈ ပီႈၼွင်ႉ။ ပဵၼ်ဝႃႉၽႅၼ်ၵၢၼ် မႂ်ႇသုင်ၵူႈၵေႃႉၶႃႈၼေႃႈ တီႈၶဝ်ႈမႃး ပဵၼ်ဝႃႉၽႅၼ်ၵၢၼ် လိုပ်ႈတေႃးတိုၵ်း မိူဝ်ႈလဵဝ်ၼႆႉ ထိုင်လူင်းမႃးပွတ်းၸၢၼ်း မႃးထိုင်ပွတ်းၸၢၼ်းယဝ်ႉ မႅင်ႇတီႈၵၼ်ယူႇၶႃႈၼႆႉၼႃႇ။ ပွတ်းႁွင်ႇၵေႃႈပဵၼ် SSPP တေဢဝ်ပုၼ်ႈၽွၼ်းၼႆ ဢမ်ႇလႆႈယူႇၶႃႈ ဢမ်ႇမီးတီႈယူႇယဝ်ႉ။ တူၺ်းမိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၵူဝ်းၵၢင်ႉလမ်းယီးၶဝ်ၶႃႈၼႃႇ တီႈမိူင်းယႆၼႆႉ ဢမ်ႇပၼ်ယူႇၶႃႈၼေႃႈ ပီႈၼွင်ႉ။ ၵူဝ်းၵၢင်ႉၵေႃႈ ဢမ်ႇပၼ်ယူႇ လမ်းယီး လမ်းတေႃး လမ်းတိုၵ်း ၵမ်းၼႆႉ တေႁဵတ်းႁိုဝ်ၶႃႈလႃႇ ႁႃႉ ၽၢႆႇ SSPP ၶဝ် ယွၼ်းထၢမ်ႁႂ်ႈၶႃႈလူး။ ပွႆႇပႅတ်ႈပွတ်းႁွင်ႇယဝ်ႉ ၵွင်ႈၼမ်ပၼ်ပီႈၼွင်ႉၵူၼ်းမိူင်းဢႃႉ မီးၵွင်ႈသေတႃႉ ဢမ်ႇႁတ်းယိုဝ်း ယိုဝ်းဢမ်ႇလႆႈ ၵွပ်ႈပိူဝ်ႈဝႃႈ လူင်းလၢႆးမိုဝ်းၵၼ်တီႈမိူင်းဝႃႉၶႃႈၼေႃႈ။ လူင်းလၢႆးမိုဝ်းၵၼ်တီႈမိူင်းဝႃႉ တိုၵ်းတေႃးဢမ်ႇလႆႈၶႃႈၼေႃႈ။ တႄႉႁဝ်းဢမ်ႇတိုၵ်းတေႃးပိူၼ်ႈလႆႈ တႄႉပိူၼ်ႈတိုၵ်းတေႃးႁဝ်းၶႃႈၼေႃႈ။ SSPP ပၼ်ႁႆႈ ၵမ်းၼႆႉ လူင်းမႃးတၢင်းၵျွၵ်ႉၵူႇ ဢၢင်ႇတေႃး မႃးထိုင်ၵုၼ်ႁဵင် မႃးထိုင်လၢႆးၶႃႈ မိူဝ်ႈဝႃးသိုၼ်းၼႆႉၵေႃႈ ဢဝ်ၵူၼ်းထဝ်ႈတၢႆတင်းၵေႃႉၶႃႈၼႃႇ။ တႄႉၶႃႈ ပႆႇလုင်းဢၼ်ၼႆႉ ၶႃႈဢမ်ႇလၢတ်ႈၶႃႈ ပဵၼ်တီႈလႂ်ၶႃႈ ပီႈၼွင်ႉႁူႉလီယူႇၶႃႈၼေႃႈ။ တႄႉၵေႃႈ ၼႄတၢင်း ပေႃးထိုင်တၢင်းမိူင်းမၢၼ်ႈၵေႃႈဝႃႈ လၢၼ်ႉပျႃႉၶႃႈၼၼ်ႉၼေႃႈ။ ၵူၼ်းၵေႃႉၼၼ်ႉၵေႃႈ ဢမ်ႇႁတ်းၵႂႃႇၶႃႈၼေႃႈ ဢမ်ႇႁူႉ ႁဝ်းၶႃႈဢမ်ႇႁူႉတၢင်းၼႆၵေႃႈ ၶႃႈၼၼ်ႉ လၢတ်ႈၸိူင်ႉၼၼ်ၵူၺ်းၶႃႈၼေႃႈ။ သိုၵ်းၶူဝ်းၶဵဝ်ၵေႃႈ သိုၵ်းတႆးတူႉၵေႃႈ ဢဝ်ယိုဝ်းပႅတ်ႈၶႃႈၼေႃႈ ယိုဝ်းပႅတ်ႈ ၵူၼ်းမိူင်းၶႃႈၼႃႇ။ ဢၢႆႈၸၢႆးသူႉ ဢၢႆႈၽူႈႁၢၼ်ၶဝ် လႄႈ ဢၢႆႈသိုဝ်ႈထႅၼ်ႈၶဝ် ဢၢႆႈပၢင်ႇၾႃႉၼႆႉ ပႆႇတၢႆ ၵေႃႈသူႁူႉလီၼေႃႈ ပိူၼ်ႈပေႉၵိၼ်ႁဝ်းၸိူင်ႉႁိုဝ်ၼႆ ႁူႉလီ။ ႁဵတ်းသင် ဢမ်ႇႁတ်းလၢတ်ႈသင်ႁႃႉ ဢမ်ႇႁတ်းငွၵ်ႈႁူဝ်ႁႃႉ။ ၵူဝ်တၢႆလႄႈ ႁဵတ်း ပေႃးၵူဝ်တၢႆမႃးၼၼ်ႉၵေႃႈ ယႃႇပေႁဵတ်းလေႃႇသိုၵ်း။ လီပွင်ႇၸႂ်ၸွမ်းမိူဝ်ႈၼႃႇ လီပွင်ႇၸႂ်ၸွမ်း။ ပိူၼ်ႈမႃးၶႃႈႁဝ်း မႃးပေႉၵိၼ်ၸိူဝ်ႉၶိူဝ်းတႆးႁဝ်း ဢဝ်တၢႆမႃးၼႆႉ ပီယၢဝ်းၶၢဝ်းႁိုင်ၶႃႈၼေႃႈ။ တႆးႁဝ်းၶႃႈၼၼ်ႉ လႆႈလူႉလူႉလႄႈတၢႆမႃး တၢႆဢမ်ႇမီးၵႃႈမီးႁူဝ်ၶႃႈၼေႃႈ။ တူဝ်ၸႂ်ၽႂ်ၵေႃႈ ၽႂ်ၵေႃႈႁၵ်ႉၶႃႈၼေႃႈ ပီႈၼွင်ႉၶႃႈ ၵူႈၵေႃႉၶႃႈ။ ၵူၺ်းၵႃႈ တၢင်းႁဵတ်းၶဝ်ၼၼ်ႉ ဢမ်ႇထုၵ်ႇမႅၼ်ႈ ပိူင်တြႃးဢၼ်လီ ၶမ်းၽြႃးၶႃႈလႆႈသွၼ်ဝႆႉ ဢဝ်ၵူၼ်းမိူင်းတၢႆၼႆႉ မိူၼ်ၼင်ႇၼူၵ်ႉ မိူၼ်ၼင်ႇၵႆႇၵၼ်ၼေႃႈ။ ၵမ်းၼႆႉ တေၽိုတ်ႉယူႇမႃးတၢင်းပွတ်းၸၢၼ်း ပေႃးမႃး ပေႃးၸၢၼ်း ပေႃးၸိုင် သိုၵ်းၶူဝ်းလၢႆးႁဝ်းၶႃႈ ၵႅတ်ႇၶႄၼႃႈတီႈ ၶျွတ်ႉမၢၵ်ႇႁိုဝ် မၢၵ်ႇၶျွတ်ႉႁိုဝ်ၼႃႇ ဝႃႈၶူဝ်းလၢႆး ဢဝ်မၢၵ်ႇၽႆးၶျွတ်ႉ ပဵၼ်လူတ်ႉပဵၼ်ၵႃးၶဝ်။ ပေႃးမႃးဝူၼ်ႉတူၺ်းလီလီၼႆႉ ႁဝ်းႁဵတ်းသင် ႁဝ်းပဵၼ်တႆး ႁဝ်းမႃးငိူဝ်ႈ ၶႃႈၼေႃႈ။ ဢၼ်ၼႆႉ ၶႃႈဢမ်ႇလႆႈမႄးၼႄတင်းမူတ်းၶႃႈၼႃႇ။ ဢၼ်ၼႆႉ ဢၼ်တီႈၶႃႈၼႄသိုၵ်းဝၢၼ်ႈႁၢမ်းဝႆႉၶႃႈၼေႃႈ၊ သိုၵ်းဝၢၼ်ႈႁၢမ်းဝႆႉ ဢမ်ႇႁူႉတူဝ်သေဢိတ်း။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉလႆႈပွတ်းႁွင်ႇယဝ်ႉ ပိူၼ်ႈပၼ်ယူႇၶႃႈလူး ၵမ်းၼႆႉ လွႆၵေႃႈဢမ်ႇပၼ်ယူႇၶႃႈၼေႃႈ။ တိၵ်းတေႃးလူင်းမႃး မိူဝ်ႈဝႃးသိုၼ်းၼႆႉၵေႃႈ တီႈမိူင်းယႆၼႆႉၵေႃႈ ၵူဝ်းၵၢင်ႉၶဝ် ဢဝ်လူတ်ႉမႃးႁႃၵမ်း မႃးႁႃ SSPP ၶူဝ်းၶဵဝ်ၶႃႈၼေႃႈ။ တူၺ်းဢဝ်ၵႃႈၼၼ်ႉၼႆၶႃႈၼႃႇ၊ တူၺ်းဢဝ်ၵႃႈၼၼ်ႉၵူၺ်း။ ပိူၼ်ႈပၼ်ယူႇ မိူဝ်ႈလဵဝ်သူႁူႉတူဝ်ၼႆႉ မၼ်းၸဝ်ႈၼႃႇ တီႈသူလူင်းလၢႆးမိုဝ်း တီႈပၢင်သၢင်းၼၼ်ႉၶႃႈၼႃႇ ဝႃႈ ဢမ်ႇမီးၽွၼ်းလီသင်။ ပေႃးႁူႉတူဝ်ယဝ်ႉၼႆၵေႃႈ တႄႇတၢင်းၽိတ်းၼၼ်ႉၶႃႈၼႃႇ။ ၵူၼ်းႁဝ်းၵေႃႈ ဢမ်ႇၽိတ်းၵေႃႈ ဢမ်ႇႁူႉဢမ်ႇလူႉၵေႃႈ ဢမ်ႇလႅဝ်ၼႆ ပိူၼ်ႈတေဝႃႈၼၼ်ၼေႃႈ။ ပေႃးမၼ်းလူႉ မၼ်းတေဢမ်ႇလႅဝ်ၶႃႈၼႃႇ ပီႈၼွင်ႉၶႃႈ။ မိူဝ်ႈႁဝ်းလူႉယဝ်ႉ ႁဝ်းလႅဝ်ယဝ်ႉၼႆ ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ် ႁဝ်းလူဝ်ႇလႆႈၸပ်းမိုဝ်းၸိူင်ႉႁိုဝ် ႁဝ်းပဵၼ်ပီႈၼွင်ႉတႆး ၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၼႆႉ ပိူၼ်ႈတေဢမ်ႇလႆႈဢဝ်ၵႂႃႇ။ ၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၼႆႉ ပိူၼ်ႈတေဢမ်ႇလႆႈမႃးပႄႉၶဵင်ႇၼႄတဵၵ်းတဵင်ပၼ်ပီႈၼွင်ႉတႆးႁဝ်း ပွတ်းႁွင်ႇႁဝ်းၶႃႈၼႆႉ။ ႁဝ်းၶႃႈလူဝ်ႇပွင်ၸိူင်ႉႁိုဝ် ႁဝ်းၶႃႈလူဝ်ႇၸပ်းမိုဝ်းၸိူင်ႉႁိုဝ် ႁဝ်းၶႃႈလူဝ်ႇဢုပ်ႇပိူင်ႇၸိူင်ႉႁိုဝ်ၼႆ ထိုင်ၶၢဝ်းယၢမ်းလႄႈၶႃႈၼေႃႈ။ SSPP ပၼ်ႁႂ်ႈႁူႉတူဝ်လႄႈ ႁူႉတူဝ်ၶႃႈၼေႃႈ။ ၵွၼ်ႇတွၼ်ႈၵူၼ်းမိူင်းတေဢွၵ်ႇလႃႇသူ ၼမ်ၵႂႃႇၼႆႉထႅင်ႈ မိူဝ်ႈၸိူင်ႉ တႆးႁဝ်းၶႃႈၼႆႉ မၼ်းမီးယူႇလၢႆၸုမ်းၶႃႈၼေႃႈ၊ မီးလၢႆၸုမ်း။ ဢမ်ႇဝႃႈလွႆတႆးလႅင်း ဢမ်ႇဝႃႈဝၢၼ်ႈႁႆးၶႃႈၼေႃႈ၊ ဢမ်ႇဝႃႈဢၢႆႈပၢင်လႅင်းသႂ် ဢမ်ႇဝႃႈတႆးလႅင်ၶႃႈၼေႃႈ။ တႄႇမိူင်းလႃးလႄႈ ယႃႇပေၵႂႃႇထၢမ် ယႃႇထိုင်ၶႃႈၼႃႇ။ ဢၼ်ၼႆႉ မိူင်းလႃးလႄႈၶႃႈၼႃႇ၊ မိူင်းလႃးၼႆႉ မၼ်းၸႂ်ႈတႆးၶႃႈ ပီႈၼွင်ႉၶဝ် ၶႂ်ႈႁူႉ မၼ်းၸႂ်ႈတႆး။ တူၺ်းလႄႈ ဢၢႆႈတႃႇလိၼ်းတၢႆၵႂႃႇၼႆႉ တွၼ်ႈၶဝ်မီးၼႆႉ တွၼ်ႈၸႂ် ဢၢႆႈထုင်ႉတႆးၼႆႉ တီႈၶဝ်ၵႂႃႇသူင်ႇထိုင်ပႃႇႁဵဝ်ႈၼႆႉ ၶဝ်ဢမ်ႇၸႂ်ႈထုင်ႉတႆးၶႃႈၼႃႇ ပီႈၼွင်ႉၶႃႈ၊ ၶဝ်ဢမ်ႇၸႂ်ႈတႆးၶႃႈ။ ပေႃးပဵၼ်တႆးၼႆႉ မၼ်းတွင်ႈမီးသိူဝ်ႈတႆး ၵူၼ်းတႆး သႂ်ႇပၼ်ၼႃႇ။ ဢၼ်ၼႆႉ သႂ်ႇၶူဝ်းၶႄႇ သီၶၢဝ်မူတ်းၶႃႈၼႃႇ။ သီၶၢဝ်မူတ်းၼၼ်ႉ တိုၵ်ႉပႄႉတီႈႁိုဝ်ၼႆ ၶႃႈတေဢမ်ႇလၢတ်ႈၼႄသူၵေႃႈ ႁူႉယူႇၶႃႈၼေႃႈ။ သိုၵ်းၸိူဝ်းၼၼ်ႉ ဢမ်ႇမီးၵေႃႈလီၼႃႇ မိူင်းတႆးၼႆႉၶႃႈၼႃႇ။ ပၢႆႈပွတ်းဢွၵ်ႇ မႃးယူႇတၢင်းပွတ်းဢွၵ်ႇၶူင်း ပၢႆႈပွတ်း ပၢႆႈမၼ်းပွတ်းႁွင်ႇ မႃးယူႇတၢင်းပွတ်းဢွၵ်ႇၶူင်းၶႃႈၼႃႇ။ မႃးတိတ်းၵေႃႇတင်ႈတင်ႈမိူင်း ဢမ်ႇၸႂ်ႈလိၵ်ႈ ဢမ်ႇၸႂ်ႈငိုၼ်းမၢၼ်ႈၶႃႈၼႃႇ ၸႂ်ႉငိုၼ်းၶႄႇလၢႆ။ ဢမ်ႇမီးၽွၼ်းလီတႃႇပီႈၼွင်ႉမိူင်းတႆးၶဝ်ဢိတ်းၼိုင်ႈၶႃႈၼႃႇ။ မီးၽွၼ်းလီ မိူဝ်ႈတပ်ႉသိုၵ်းမိူင်းလႃးၼႆႉၶႃႈၼႃႇ။ ဢမ်ႇႁိုင်ဢမ်ႇၼၢၼ်းၵေႃႈ ၶဝ်ပဵၼ်ၶႄႇဝႆႉၶႃႈ ပဵၼ်ၶႄႇဝႆႉ။ ၶဝ်ၵေႃႈ တႄႉ ၸိူင်ႉႁိုဝ်ၼႆ ၶႄႇၵေႃႈဝႃႈႁေ ဢၢႆႈမိူင်းလႃးၵေႃႈဝႃႈၼႆ ပဵၼ်ဢၼ်လဵဝ်ၵၼ်ၶႃႈၼႃႇ ဢၼ်လဵဝ်ၵၼ်ၵူၺ်း။ ပီႈၼွင်ႉယုမ်ႇၵေႃႈ ပႂ်ႉတူၺ်းၶႃႈၼႃႇ ဢမ်ႇႁိုင်ဢမ်ႇၼၢၼ်းၶႃႈၼႃႇ။ မိူဝ်ႈၶျိင်းတႃႇလိၼ်းတၢႆဢဝ်ၼႆ တႆးႁဝ်းမၢင်ၵေႃႉၵေႃႈ လီမွင်ၸႂ်ၸွမ်း မွင်ၸႂ်ၸွမ်းႁႅင်းၶႃႈၼႃႇ။ ၶႃႈၵေႃႈ တိုၼ်းလၢတ်ႈယူႇ ပေႃးၸိူင်ႉၸဝ်ႈတႃႇလိၼ်းတၢႆၼႆ ဢၢႆႈႁမ်ႉႁွင်ႉၸဝ်ႈၶႃႈၼႃႇ ဢၢႆႈတႃႇလိၼ်းတၢႆၼႆ လီၸႂ်ႁႃႉၼႆၵေႃႈ လီၸႂ်ပီႈတႄႉဢႃႈ။ ၵွပ်ႈဝႃႈ ဢမ်ႇၸႂ်ႈတႆး ဢမ်ႇႁႂ်ႈတႃႇတႆး ဢမ်ႇမႃးပဵၼ်သင် ဢမ်ႇမႃးၵေႃႇတင်ႈဝၢၼ်ႈမိူင်း ပႃႇတႃႇတႆးႁဝ်းၶႃႈၼႃႇ။ ပေႃးတေသႄႉလၢႆ ဢၢႆႈတႃႇလိၼ်းၼႆႉ ၶႃႈသႄႉလၢႆ တႃႇသၢႆမဝ်းၶႃႈၼႃႇ ပီႈၼွင်ႉၶႃႈ ၶႃႈယၢမ်ႈလၢတ်ႈဝႆႉၶႃႈၼႃႇ မိူဝ်ႈဝႃးသိုၼ်းၼႆႉ တီႈၶႃႈလႆႈသူတ်းၶႃႈၼႃႇ။ ၵူၺ်းၵႃႈ ပိူၼ်ႈမႃးပႄႉၵိၼ် ၶိုၵ်ႉၶိုၵ်ႉယႂ်ႇယႂ်ႇ တႆးႁဝ်းၶႃႈၼႆႉ ၶူဝ်းၶဵဝ်ၼႆႉ ဢမ်ႇႁူမ်ႇလူမ်ႈပၼ်လႆႈၼႃႇၼေႃႈ ဢမ်ႇႁူမ်ႇလူမ်ႈပၼ်လႆႈ။ မိူဝ်ႈႁဝ်းၵူဝ်တၢင်းဢဵၼ်ႁႅင်းသိုၵ်းဝႃႉၼၼ်ႉၼေႃႈ ပႃႇတီႇမႂ်ႇသုင်ၸိုင်ႈတႆး ၸွင်ႇဝူၼ်ႉလီလီၶႃႈၼေႃႈ ဝူၼ်ႉလီလီ။ မိူင်းတႆးၼႆႉ မၼ်းမီးဢီႈသင်ၼမ်ၼႃႇ ၶႄႇၶႂ်ႈလႆႈၸိူင်ႉႁိုဝ်ၼႆ သူႁူႉလွင်ႈပွင်ႇၸႂ်ၶႃႈၼေႃႈ လွင်ႈပွင်ႇၸႂ်။ ဝၼ်းၼိုင်ႈမႃး တူၵ်းသႂ်ႇၼႂ်းမိုဝ်းပိူၼ်ႈယဝ်ႉၼႆ မိူင်းတႆးၼႆႉ သူတေယူႇလႆႈယူႇႁႃႉၼႆ ဢၼ်တီႈၼေႃႇတႅၼ်းၶိူဝ်းၶိုၼ်ႈမႃး မိူဝ်ႈၸိူဝ်း ဢၢႆႈႁၼ်ၸၢႆးသူႉၵေႃႈ လီပွင်ႇၸႂ်ၶႃႈၼေႃႈ လီပွင်ႇၸႂ်။ ႁဝ်းၶႃႈလူဝ်ႇၵေႃႇတင်ႈ ၽႅၼ်ႇလိၼ်မႄႈမိူင်းတႆးၸိူင်ႉႁိုဝ်ၼႆ ပေႃးဝႃႈႁဝ်းတေတီႈဝူၼ်ႉဝႃႈ တီႈၵူမ်ႈႁူဝ်ပၼ်ဝႃႉ ႁႂ်ႈဝႃႉတွၵ်ႇလဵၼ်ႈ ႁႂ်ႈဝႃႉၸႂ်ႉၵႂႃႇတၢင်းၼုၼ်ႉ ႁႂ်ႈၸႂ်ႉၵႂႃႇၼၼ်ႉ ဢဝ်ငိုၼ်းၶႄႇမႃးလဵင်ႉၼႂ်း တပ်ႉသိုၵ်းသူၸဝ်ႈၼၼ်ႉ သူၸဝ်ႈဝူၼ်ႉတူၺ်းလႄႈ သူၸဝ်ႈၽိတ်းဢိူဝ်ႈၼႃႇ။ မိူင်းတႆးၼႆႉ ပေႃးႁဝ်းၶႃႈပွင်ၵၼ်လႆႈ ယူႇပဵၼ်ၽၵ်းလဵဝ်ၵၼ်လႆႈ ယူႇလႄႈယုမ်ႇလဵဝ်ၵၼ်လႆႈ ယူႇလႄႈမူႇလဵဝ်ၵၼ်လႆႈ ၸုမ်းလဵဝ်ၵၼ်လႆႈၼႆ မိူင်းတႆးသူၶႂ်ႈလႆႈယင် ႁႃႉ သူၶႂ်ႈလႆႈယင် ယွၼ်းထၢမ်ၼေႃႈ။ မိူင်းတႆးၼႆႉ ယင်းဢွၵ်ႇၵူႈမဵဝ်း ပေႃးမီးတပ်ႉသိုၵ်းတႆး တႃႇၵႅတ်ႇၶႄပၼ်ပီႈၼွင်ႉၵူၼ်းမိူင်းတႆးလႆႈယူႇၼၼ်ႉတႄႉ ၵူၼ်းမိူင်းတႆးၵေႃႈ ပၼ်သူဢိုပ်းၶဝ်ယဝ်ႉၼႃႇ ပၼ်သူဢိုပ်းၶဝ်ယဝ်ႉ။ မိူဝ်ႈလဵဝ်ၼႆႉ မီးႁႆႈၵေႃႈဢမ်ႇလႆႈယူႇ မီးႁႆႈၵေႃႈဢမ်ႇလႆႈႁဵတ်းၶႃႈၼေႃႈ ဢမ်ႇလႆႈၽုၵ်ႇ မီးၼႃးၵေႃႈဢမ်ႇလႆႈသွမ်ႈ မီးႁိူၼ်းၵေႃႈဢမ်ႇလႆႈၼွၼ်း မီးႁိူၼ်းမီးယေးၵေႃႈဢမ်ႇလႆႈယူႇ ဢမ်ႇလႆႈပၢႆႈပၢင်တိုၵ်း တႆးတေႃႇတႆး မိူဝ်ႈလဵဝ်ၼႆႉ တေႃႇႁူႉၶႃႈၼႃႇ ပိူၼ်ႈလိုပ်ႈတႆးႁဝ်းဢွၵ်ႇႁိူၼ်းၶႃႈၼေႃႈ။ ပိူၼ်ႈတိုၵ်း ပိူၼ်ႈလိုပ်ႈတႆးဢွၵ်ႇ ပိူၼ်ႈလိုပ်ႈတႆး ပေႃးႁဝ်းၶႃႈဢွၵ်ႇႁိူၼ်းမႃးယဝ်ႉၼႆ ၵမ်းၼႆႉ ႁဝ်းၶႃႈမိူဝ်းၶိုၼ်းလႆႈ ၶႄႇၶဝ်တေဢဝ်ၵူၼ်းၶဝ်တၢင်းမိူင်းၶႄႇမႃးယူႇထႅင်ႈၶႃႈၼေႃႈ။ မႃးယူႇၼႂ်းၽႅၼ်ႇလိၼ်မႄႈမိူင်းတႆး ၵမ်းၼႆႉ ဢၼ်တီႈပဵၼ်ၸဝ်ႈဝၢၼ်ႈၸဝ်ႈမိူင်း ၸိူဝ်းတႆးၼႆႉ ၶဝ်ယူႇၶိုၼ်းၵေႃႈဢမ်ႇလႆႈ ၵမ်းၼႆႉၶႃႈၼေႃႈ။ ဝူၼ်ႉတူၺ်းၶႃႈလႄႈ ပီႈၼွင်ႉတႆးႁဝ်းၶႃႈ ႁဝ်းၶႃႈလူဝ်ႇႁဵတ်းၸိူင်ႉႁိုဝ်ၼႆ ဝူၼ်ႉတူၺ်းၶႃႈလႄႈ သိုၵ်းတႆးႁဝ်းၶႃႈၼႃႇ။ လွႆတႆးလႅင်းၵေႃႈ ဢမ်ႇၸႂ်ႈဢေႇၶႃႈ ဢေႇႁႅင်းၶႃႈၼေႃႈ။ ၸိူဝ်းပၢင်ႇလႅင်းသႂ်ၵေႃႈ ဢမ်ႇၸႂ်ႈဢေႇၶႃႈၼေႃႈ။ လႄႈၵေႃႈ သိုၵ်းဝၢၼ်ႈႁၢမ်းၵေႃႈ ဢမ်ႇၸႂ်ႈဢေႇၶႃႈၼေႃႈ။ ပေႃးၶႃႈမႃးပွင်ႉလႆႈသၢမ်ၵုမ်ႇ သီႇၵုမ်ႇပႃး ပီႈၼွင်ႉတႆးလႅင်ၼႆႉ လွင်ႈတူၺ်းၶႃႈလႄႈ လွင်ႈၼပ်ႉတူၺ်းၶႃႈလူး ၵူၼ်းႁဝ်း လွင်ႈၼပ်ႉတူၺ်းၶႃႈလႄႈ ႁဝ်းတေၶုမ်းလႆႈ ပွတ်းၸၢၼ်း ပွတ်းႁွင်ႇ ပွတ်းတွၼ်ႈၶူင်းၼႃႇ ႁဝ်းတေၵုမ်းလႆႈႁႃႉ ပုၼ်ႉၼႃႇ သူလွင်ႈၶိတ်ႉတူၺ်း လွင်ႈဝူၼ်ႉတူၺ်းလီလီၶႃႈၼႃႇ ၽူႈၼမ်းဝၼ်းႁႆးၶႃႈၼႃႇ။ ယႃႇပေဢဝ်ဢတ်ႉတမႃႇၼသူၶဝ်သေ ပွင်ႁူမ်ႈပိူၼ်ႈသေ မႃးဢဝ်တႆးႁဝ်းတၢႆတိၵ်းတိၵ်းၼၼ်ႉ မၼ်း ႁဝ်းၶႃႈမေႃတၢႆဢဝ်ၵေႃႉ ဢဝ်ပဵၼ်တၢင်းလီၸႂ် လီၸႂ်သိမ်းၶႃႈၼေႃႈ။ ၵွပ်ႈၼႆလႄႈ ၶႂ်ႈမႃးၽၢၵ်ႇထိုင်ဝႃႈ လူဝ်ႇပွင်ႇၸႂ်လႅတ်းလႅတ်း လူဝ်ႇႁူႉတူဝ်လႅတ်းလႅတ်းဢဝ်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်တီႈသူဢဝ် ၵႂႃႇတူၵ်းလူင်းၵၼ်ၼၼ်ႉ တီႈသူလူင်းလၢႆးမိုဝ်းၵၼ်တီႈ SRPC ၼႆႉ IMCC ၵေႃႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ မၼ်းဢမ်ႇမီးၽွၼ်းလီတႃႇသူၶႃႈၼေႃႈ။ မိူဝ်ႈလဵဝ် ပိူၼ်ႈသင်ႇၵိၼ်သူဢႃႈၼေႃႈ သိုၵ်းၶူဝ်းၶဵဝ်ဝၼ်းႁႆး ပိူၼ်ႈသင်ႇၵိၼ်သူၶဝ်ဢႃႈ မိူဝ်ႈလဵဝ်ၼႆႉ တင်ႈတႄႇထုင်ႉမၢဝ်း မူႇၸေႊ ၼမ်ႉၶမ်း လူင်းမႃးၶႃႈၼေႃႈ ၵုတ်ႉၶၢႆႇ သႅၼ်ဝီ ၼွင်ၶဵဝ် လႃႈသဵဝ်ႈၶႃႈၼေႃႈ သီႇပေႃႉ ၵျွၵ်ႉမႄး ၽႅၼ်ႇလိၼ်မႄႈမိူင်းတႆးလၢႆလၢႆ ပၢင်သၢင်း ပၢင်သၢႆး ၵျူဝ်ႇၵူဝ်ႇ ပၢင်သၢႆး ၸိူင်ႉၼႆၶႃႈၼေႃႈ။ ပိူၼ်ႈဢမ်ႇပၼ်ႁဝ်းယူႇယဝ်ႉ ႁဝ်းလႆႈတီႈမႃးပဵၼ်ဝႃႈ ဢူၺ်းလီၶဝ်ထႅင်ႈ ဢူၺ်းလီတိၵ်းတိၵ်းႁႃႉၼႆ ယွၼ်းထၢမ်သူၸဝ်ႈ ႁႂ်ႈလီဝူၼ်ႉတူၺ်းလီလီၶႃႈၼေႃႈ။ ပေႃးႁဝ်းတႃႉ ႁဝ်းမီးဢူၺ်းလီၼႆ ႁဝ်းယူႇၸွမ်းပီႈၼွင်ႉၵၼ် ႁႂ်ႈမၼ်းလီႁႃႉ ႁဝ်းပဵၼ်တႆးတေႃႇတႆးၼႆ ၽႅၼ်ႇလိၼ်မႄႈမိူင်းတႆးႁဝ်း ၸွမ်ပိဝ်ဢၼ်လဵဝ်ၵၼ်ၶႃႈၼေႃႈ။ ႁဝ်းၵႂႃႇမိူင်းတႆးႁဝ်းၵေႃႈ ဢမ်ႇလႆႈၵႂႃႇလၵ်ႉ ၵႂႃႇႁိမ်မိူၼ်ၸိူင်ႉၵူဝ်းၵၢင်ႉမႃးႁိမ်ႁဝ်းၶႃႈၼႆႉ ဢမ်ႇမိူၼ်ၸိူင်ႉဝႃႉၶဝ်မႃးႁိမ်ႁဝ်းယူႇမိူင်းတႆးၶႃႈၼႆႉၼေႃႈ။ မိူင်းတႆးၶႃႈၼႆႉ ႁဝ်းၶႃႈမီးၽႅၼ်ႇလိၼ် ၽိင်ႈထုင်းထုင်းႁဝ်းမီး ၽႅၼ်ႇလိၼ်မႄႈမိူင်းတႆးႁဝ်းမီး ဢမ်ႇသဵင်ႈၵပ်းၽႂ်ၶႃႈၼေႃႈ။ ၽႂ်ၶႂ်ႈယူႇယူႇၶႃႈ မိူင်းတႆးတီႈပဵၼ်မိူင်းတႆးၼႃႇ ဝႃႉပီႇၼႄႇၵေႃႈ တီႈဢမ်ႇမီးၶႃႈၼႃႇ။ ပလွင်ပီႇၼႄႇၵေႃႈ တီႈဢမ်ႇမီးၶႃႈၼႃႇ။ ၵူဝ်းၵၢင်ႉပီႇၼႄႇသမ်ႉႁၢႆႉ ၵူဝ်းၵၢင်ႉၼႆႉပဵၼ်ၶႄႇၵူၺ်း ဢမ်ႇၸႂ်ႈၵူၼ်းမိူင်းမၢၼ်ႈၶႃႈၼေႃႈ။ ဢမ်ႇၸႂ်ႈၵူၼ်းမၢၼ်ႈ။ ဢၼ်ၼႆႉ ႁဝ်းၶႃႈပီႈၼွင်ႉတႆးၵေႃႈ လူဝ်ႇပွင်ႇၸႂ်ၵၼ်။ တႄႉၵူၺ်းၶႃႈ မၢင်ၵေႃႉ ဢၼ်တီႈမႃးယူႇတၢင်းမိူင်းထႆးၵေႃႈလီ မိူင်းၼွၵ်ႈၵေႃႈလီ ႁဝ်းဢမ်ႇႁဵတ်းလႆႈၵေႃႈ ယႃႇပေသႄႉၶႃႈၼေႃႈ ယႃႇပေသႄႉ ယႃႇပေသႄႉ။ မၢင်မဵဝ်းၼႆႉ သႄႉၼႄၵၼ်ၼႆႉ ဢမ်ႇပေႃးလီၶႃႈၼေႃႈ။ သႄႉၼႄၵၼ်ၼႆႉ ဢမ်ႇပေႃးလီ။ ႁဝ်းၶႃႈႁဵတ်းၼႆၵေႃႈ ယႃႇပေသႄႉၶႃႈၼေႃႈ။ ယႃႇပေသႄႉၵၼ်။ ၵႂၢမ်းဢူတ်းထူၼ်း တေဢမ်ႇပေႃးၶႂ်ႈမီးတေႃႇၵၼ်ၶႃႈၼေႃႈ။ သႄႉၼႄၵၼ်ၼႆႉ ၵမ်းမၼ်းတေဢမ်ႇပေႃးလီၶႃႈၼေႃႈ။ ၶႂ်ႈဝႃႈသိုဝ်ႈသိုဝ်ႈၶႃႈၼေႃႈ။ မၼ်းတေဢမ်ႇႁၢင်ႈလီၶႃႈ။ တႆးႁဝ်းၶႃႈၼႆႉၵေႃႈ ပေႃးဝႃႈ ပၼ်ႁႅင်းၵၼ် လူဝ်ႇမေႃသႄႉၼႄၵၼ်ၵူၺ်းဢႃႈ။ ဢမ်ႇမေႃႁူမ်ႈမိုဝ်းႁူမ်ႈမႆႉၵၼ်ၵေႃႈ ပဵၼ်တီႈၼႂ်းမိူင်းတႆးႁဝ်းၶႃႈၼေႃႈ။ တူၵ်းတႅမ်ႇၼႃႇယဝ်ႉ မိူဝ်ႈလဵဝ် တူၵ်းတႅမ်ႇၼႃႇယဝ်ႉ။ ဢၼ်ပၢႆႈသိုၵ်းၵေႃႈပၢႆႈ ဢၼ်ပၢႆႈတိုၵ်းၵေႃႈပၢႆႈ ဢၼ်ပၢႆႈဢမ်ႇလႆႈၵေႃႈတၢႆ ၼႆ ၼႂ်းပၢင်တိုၵ်းၼၼ်ႉ ၼႆ ႁဝ်းၶႃႈလီမွင်ၸႂ်ၸွမ်းၼႃႇ ပီႈၼွင်ႉမိူင်းတႆးႁဝ်းၶႃႈၼၼ်ႉ။ ဢၼ်တီႈတၢင်းၽိတ်းယႂ်ႇလူင်လူင်တႄႉတႄႉၼၼ်ႉ မႃးဝူၼ်ႉတူၺ်း တေပဵၼ်သိုၵ်းၶူဝ်းၶဵဝ်ဝၢၼ်ႈႁၢမ်းၶႃႈၼေႃႈ။ မိူဝ်ႈႁဝ်းၽိတ်းယဝ်ႉၼႆ ႁဝ်းလူဝ်ႇမႄးတူဝ်ႁဝ်း ႁဝ်းလူဝ်ႇပွင်ႇၸႂ်တူဝ်ႁဝ်း ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ပီႈၼွင်ႉၶႃႈ။ ပီႈၼွင်ႉၶူဝ်းၶဵဝ်ဝၢၼ်ႈႁၢမ်းၶႃႈ လူဝ်ႇပွင်ႇၸႂ်ၶႃႈၼေႃႈ။ တႄႉၵူၼ်းႁဝ်းၶႃႈၼႆႉ ပေႃးႁဝ်းၶႃႈၽိတ်း ႁဝ်းႁူႉတူဝ် မိူဝ်ႈႁဝ်းၶႃႈၵႅတ်ႇၶႄဝၢၼ်ႈမိူင်း ၵေႃႉလဵဝ်ဢမ်ႇလႆႈ ႁဝ်းတွင်ႈမီးသွင်ၵေႃႉၶႃႈၼေႃႈ။ ႁဝ်းၶႃႈသွင်ၵေႃႉၵႅတ်ႇၶႄဝၢၼ်ႈမိူင်းတႆးၼႆႉ တွင်ႈမီးသၢမ်ၵေႃႉၶႃႈၼေႃႈ။ တႆးႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ် ပီႈၼွင်ႉႁဝ်းၶႃႈၼႃႇ ပီႈၼွင်ႉမိူင်းတႆးတင်းသဵင်ႈ ပီႈၼွင်ႉၶူဝ်းၶဵဝ်ၶႃႈၵေႃႈ လီပွင်ႇၸႂ်ဢိတ်း ယႃႇဢဝ်တပ်ႉသိုၵ်းယႂ်ႇၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼေႃႈ ယႃႇဢဝ် ဢၢႆႈမႃႇၼတေႃးသ ယႃႇပေဢဝ်ဢမိင်ႉတၢႆသူဢၸိၼ်ႉၼႆႉ ပီႈၼွင်ႉၵူၼ်းမိူင်းတႆးတိၵ်းတိၵ်းၼႃႇၼေႃႈ။ ပေႃးပဵၼ်ၶႃႈပဵၼ်ၼၢႆးသိုၵ်း FP ဝၼ်းႁၢႆးၼႆႉၼႃႇ ပိူၼ်ႈဢဝ်တႆးၶႃႈ တႆးႁဝ်းပီႈၼွင်ႉတႆးတၢႆၵေႃႉၼႆႉ ၶႃႈတေတူၺ်းလႆႈၶႃႈ တူၺ်း ဢမ်ႇၸႂ်ႈၸိူဝ်ႉၶိူဝ်းၶႃႈ မၢၵ်ႇၵွင်ႈတုမ်ႇလဵဝ်ၶႃႈ။ တူၺ်းႁႃႉ မိူဝ်ႈဝၼ်းသိုၼ်းၼႆႉ ဢဝ်တၢႆ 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 တင်ႈတႄႇပီ 2021 မႃးၼႆႉ မႃးထိုင်မိူဝ်ႈလဵဝ်ၼႆႉ ဢၼ်တီႈၺႃးဢဝ်တၢႆလၢႆလၢႆၼႆႉ မၼ်းၸၢင်ႈဢေႇၶႃႈၼႃႇ ဢၢၼ်ႇႁူဝ်မိုၼ်ႇၶႃႈ တႆးႁဝ်းၼႆႉ တႄႉ တင်ႈတီႈပိူၼ်ႈၸွႆႈၶဝ် တႄႉ ပိူၼ်ႈလဵင်ႉလူၶဝ် ဢၼ်တီႈသူဝႃႈ ပွင်ဝႃႉၼႆႉ သူပေႃးလႆႈယဝ်ႉ ဢႃႇၼေႃႈ ပေႃးလႆႈယဝ်ႉ။ ၶဝ်ၵေႃႈၶႂ်ႈဝႃႈ ဝႃႈဢမ်ႇၸႂ်ႈဝႃႉၵေႃႈ ဢမ်ႇၸႂ်ႈၵူၼ်းၸၢႆးတႄႉတႄႉၶႃႈၼႃႇ ဝႃႉဢမ်ႇၸႂ်ႈၽူႈၸၢႆးတႄႉၶႃႈ။ ဝႃႉၼႆႉ မၼ်းၶႂ်ႈပဵၼ်ၵူၼ်းႁတ်းသႂ်ႇသိၼ်ႈမွၵ်ႈၼၼ်ႉၵူၺ်း ဢႃႇၼေႃႈ။ ပေႃးဝႃႈသူၸႃႉတႄႉတႄႉၼၼ်ႉ ယႃႇပေမႃးပွင်ၶူဝ်းၶဵဝ်ၶႃႈၼေႃႈ ယႃႇပွင်ၶူဝ်းၶဵဝ် သႂ်ႇသိူဝ်ႈသိုၵ်းသူသေ ၶိုၼ်ႈမႃးယိင်းသိုဝ်ႈသိုဝ်ႈၼၼ်ႉၼႆႉ လီလီ ဢႃႇၼေႃႈ။ မၼ်းၸိုင် ဢၢႆႈယင်ၵေႃႈ ပေႃးၸိုင် ၶူဝ်းလၢႆးတေသႂ်ႇသိူဝ်ႈၶူဝ်းဝႃႉ ၼေႃႈ သႂ်ႇသိူဝ်ႈၶူဝ်းဝႃႉသေ ၵႂႃႇတိုၵ်းသူၶိုၼ်းၼႆႉ မၼ်းၼမ်ၼႃႇႁဵတ်းလႆႈဢိူဝ်ႈၼႃႇ မၼ်းႁဵတ်းလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶူဝ်းလၢႆးၼႆႉ ပိူၼ်ႈဝူၼ်ႉၵႂၢင်ႈ ဝူၼ်ႉၵႆ ဢမ်ႇၶႂ်ႈတိုၵ်းၵၼ် ၵူၼ်းၼႂ်းၽႅၼ်ႇလိၼ်မႄႈမိူင်းတႆးၶဝ်မိူၼ်ၵၼ်။ တႄႉသူၶဝ်ၼႆႉ ဢဝ်ဢႃႇၼႃႇၶႄႇမႃး ၶွမ်ႇမိဝ်ႇၼိတ်ႉၶႄႇမႃးၸႂ်ႉ ၼေႃႈ ၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ ဢမ်ႇထုၵ်ႇလီပဵၼ် ပီႈၼွင်ႉၶဝ် ၸွမ်းၸၢမ်းဝူၼ်ႉတူၺ်းၶႃႈလႄႈၼႃႇ ၸွမ်းၸၢမ်းဝူၼ်ႉတူၺ်း မႄႈမိူင်းတႆးၶဝ်ၼႆႉ မၼ်းၵႂၢင်ႈယႂ်ႇၵႃႈႁိုဝ်ၼေႃႈ။ သၽႃႇဝ မိူင်းတႆးၶဝ်ၵေႃႈ မၼ်းၵေႃႈမီးၵူႈမဵဝ်း ယွၼ်ႉၼၼ် ပိူၼ်ႈၶႂ်ႈလႆႈ ပိူၼ်ႈၶႂ်ႈမႃးဢုပ်ႉပိူင်ႇ ပိူၼ်ႈၶႂ်ႈၶႃႈတႆး ၶႂ်ႈလိုပ်ႈတႆး ပိူၼ်ႈၶႂ်ႈႁႂ်ႈတႆးၶဝ်ၼႆႉ သိုၵ်းတႆးႁႂ်ႈလႆႈယူႇၸုမ်းၶႃႈၼေႃႈ။ မိူဝ်ႈလဵဝ်တူၺ်းလႃႈ ဝႃႉပဵၼ်ၵၢၼ်ၽႅၼ်ၵၢၼ်ဝႃႉၵူၺ်းၼႃႇ တီႈၸႂ်ႉႁႂ်ႈၵူဝ်းၵၢင်ႉၶဝ်မႃးလိုပ်ႈ SSPP တီႈမိူင်းယႆၼႆႉၶႃႈၼေႃႈ။ တူၺ်းၼၼ်ႉၼႆႉၶႃႈ တူၺ်းၼၼ်ႉၼႆႉ ၶဝ်တိုၵ်းတင်းလႃႈသဵဝ်ႈလႄႈ တင်းတီႈမိူင်းယႆၼႆႉ သူၵႂႃႇယူႇၼႆႉ ၵူၼ်းမိူင်းၵေႃႈ ႁူႉဢမ်ႇၸႂ်ႈ ယူႇမႃး 2-3 လိူၼ်ၼႃႇ ယူႇ ဢၢႆႈသိုၵ်းၵူဝ်းၵၢင်ႉ တီႈတိုၵ်းမႃး တိုၵ်းမႃးလိုပ်ႈ မႃးတေႃႇ မႃးတိုၵ်းသူၶိုၼ်းၼႆႉ ဢူၺ်းလီသူဢမ်ႇၸႂ်ႈၼႄႇ။ မၼ်းၵေႃႈ ပေႃးသူပွင်ၵၼ်မႃးယိုဝ်းၶူဝ်းလၢႆး ၼႃႇ သူလွင်ႈဝူၼ်ႉတူၺ်းလီလီ သူၽိတ်းႁႃႉ သူထုၵ်ႇႁႃႉ။ လွႆတႆးလႅင်းၵေႃႈ ပဵၼ်ၸိူဝ်ႉၶိူဝ်းၵဝ်ဢေႈ ပဵၼ်တပ်ႉသိုၵ်းၶွင်ၵဝ်ဢေႈ။ ၵမ်းၼႆႉ ႁဝ်းၵေႃႈယူႇၼႂ်းတႆးၵေႃႈ ပဵၼ်တႆး တပ်ႉသိုၵ်းၶွင်ႁဝ်း ဝႃႉမႃးယူႇၼႂ်းဝၢၼ်ႈႁၢမ်းသူၶဝ်ယူႇၼႆႉ ဢုပ်ႇၵၼ်လီလီ ၸႂ်ႉၶဝ်မိူဝ်း တၢင်ႇၵူၼ်းတၢင်ႇယူႇၶႃႈလႄႈ ႁဝ်းၵေႃႈမႃးပွင်ၵၼ်ၶႃႈလႄႈ။ ပေႃးၵူဝ်ၼႃႇၵေႃႈ ပေႃးဢမ်ႇၼၼ်ၵေႃႈ ႁွင်ႉ တူၵ်းလူင်းၵၼ်လႄႈ လႄႈ ဢုပ်ႇလွတ်ႈၵၼ်လႄႈ လွင်ႈၸႂ်တေယူႇႁူမ်ႈလဵဝ်ၵၼ် တေတပ်ႉသိုၵ်းဢၼ်လဵဝ်ၵၼ်ၼၼ်ႉၼႃႇ။ ပေႃးသူႁဵတ်းၼၼ်လႆႈၼႆ မိူင်းတႆးၼႆႉၼႃႇ ဢမ်ႇတူဝ်ႈႁႂ်ႈပိူၼ်ႈမႃးပေႉၵိၼ်ႁဝ်းၶႃႈ။ ပေႃးၶႃႈသွင်ၸုမ်းပွင်ၵၼ်လႆႈ ၸပ်းမိုဝ်းၵၼ်လႆႈ ႁဵတ်းၸုမ်းၸုမ်းလဵဝ်ၵၼ်လႆႈၼၼ်ႉၼႃႇ ၽႂ်ၵေႃႈၵူဝ်ၵမ်းလဵဝ် ၵူဝ်တီႈဢမ်ႇလႆႈၶႃႈၼေႃႈ။ ၵူဝ်တီႈဢမ်ႇလႆႈၶႃႈ။ ယၢင်ႇတီႈၵူဝ်းၵၢင်ႉၼႆႉ ပွင်လွႆ တေမႃးပွင် ပီႈတေမႃးယိုဝ်းတႆးၶဝ် တီႈၼႆႈမီးဢႃႈ ၶဝ်တီႈၼႆႈလႆႈပၢႆႈၶႃႈၼေႃႈ။ ပေႃးဢဵၼ်ႁႅင်းၶဝ်ယႂ်ႇမႃးၶႃႈလူး။ တူၺ်းၼၼ်ႉၼႆၶႃႈၼေႃႈ။ တူၺ်းလႆႈမိူဝ်ႈလဵဝ်ၼႆႉ လွႆၵပ်း PDF ပဵၼ်ႁိုဝ်ဝႆႉ ၵမ်းမုၼ်းမႃးပွင်ၵၼ်တီႈလႃႈသဵဝ်ႈ ၸိုဝ်ႈပၵျွၵ်ႉမႄးၼႆႉ ယိုဝ်းၵပ်းမၢၼ်ႈ။ ၵမ်းၼႆႉ ၶဝ်လႆႈတီႈယူႇ ႁၢမ်ႈမၼ်း PDF ၵမ်းၼႆႉ ႁႂ်ႈမၼ်းၶိုၼ်းၶႃႈၼေႃႈ။ PDF ၵေႃႈ ယိုဝ်းၶဝ် ၶဝ်ယိုဝ်း PDF ပႂ်ႉတူၺ်းၶႃႈၼႃႇ လွႆၼႆႉ ၶဝ်ဢုတ်ႇၵဵင်ႇ ဢုတ်ႇၵဵင်ႇၼႃႇ ဢဝ်ၸႃႉၶႅၼ်ႇၼႃႇ ပႂ်ႉတူၺ်းၶႃႈၼႃႇ။ ႁူႁဵတ်းဝႆႉ ၽီမႃးလၢႆးဝူင်ႈတိၵ်းတိၵ်း ၶႃႈတေႁၼ်ၼင်ႇၼႃႈၶႃႈၼႃႇ။ ထိုင်လႆႈယူႇႁႃႉ လႆႈယူႇႁႃႉ ထိုင်လႆႈထွႆႁႃႉ မႆႈထွႆႁႃႉ သူပႂ်ႉတူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ပႂ်ႉတူၺ်းၶႃႈ။ ဢဝ်လႄႈၶႃႈ မႃးထတ်းသၢင်တူၺ်းၼႆႉ ၶဝ်မွင်ၸႂ်ၸွမ်းၼႆႉ ဝၢၼ်ႈမိူင်းတႆးဢေႃႈ၊ ဝၢၼ်ႈမိူင်းတႆး ၸိူဝ်ႉၶိူဝ်းတႆး တိုၵ်ႉပဵၼ်ဢႃႇၼႃႇၼိၶူမ်းၶွင်ၵူဝ်းၵၢင်ႉၶဝ်ႁိုဝ် ၶွင်လွႆႁိုဝ်ၼၼ်ႉ ၸိုဝ်ႈၸႂ်ႉၵုမ်ႇလိတ်ႉမႃးၸႂ်ႉ ၼႂ်းမိူင်းတႆးႁဝ်းၶႃႈၼၼ်ႉ မၼ်းဢမ်ႇသူမ်ၶူၼ်းတီႈတေလႆႈမႃးႁဵတ်းဢႃႈၼႃႇ၊ မၼ်းဢမ်ႇလီတီႈတေမႃးႁဵတ်းဢႃႈၼေႃႈ။ မိူၼ်ဢၢႆႈမႃတႆးဢွၼ်ႇၵေႃႈမိူၼ်ၵၼ် ဢၢႆႈၵူဝ်းၵၢင်ႉ ဢၢႆႈၶူဝ်းၶဵဝ်ၶဝ် ဝႃႉၶဝ် မႃးယိုဝ်းတၢႆၵူၼ်း ပီႈၼွင်ႉဝၢၼ်ႈၼႆႉ မႃးႁူႉလီၼႃႇ တႄႉဝႃႈ မႃးဢမ်ႇဢွၵ်ႇၶၢဝ်ႇလႃႇ မႃးဢမ်ႇႁတ်းလၢတ်ႈႁႃႉ ပဵၼ်ႁိုဝ်ဝႆႉ။ ဢဝ်တၢႆပိူၼ်ႈႁဵတ်းသင် ပိူၼ်ႈႁတ်းၼႄတၢင်းၵေႃႈဝႃႈ ဢဝ်တၢႆပိူၼ်ႈ။ ပေႃးပိူၼ်ႈယိုဝ်း ပေႃးပဵၼ်ဝႃႉမႃးယိုဝ်းၵူၼ်းမိူင်းတႆးႁဝ်း ပေႃးသေၸိုဝ်ႈသေသဵင်ႁႃႉ ၶူဝ်းၶဵဝ် ပူႇဝူၼ်ႉတူၺ်းလီလီၶႃႈၼေႃႈ ပီႈၼွင်ႉၶႃႈၼေႃႈ။ ထၢင်ႇဝႃႈပဵၼ်ၵႂႃႇလႆႈ ယူႇၸွမ်းၵၼ်လႆႈ ပွင်ၵၼ်လႆႈၼၼ်ႉ လွင်ႈဝႃႈ ႁူႉဢွၵ်ႇၶၢဝ်ႇဝႃႈ ႁဝ်းတေပွင်ၵၼ်မိူဝ်ႈၼႆႉ ယူႇၸွမ်းၵၼ် ႁႂ်ႈပဵၼ်တပ်ႉသိုၵ်းဢၼ်လဵဝ် ၼမ်ႉၼိုင်ႈပဵၼ်ၸႂ်လဵဝ် လွင်ႈဢွၵ်ႇၶၢဝ်ႇတူၺ်းၼႆႉၵေႃႈ ၵူၼ်းမိူင်းတႆးတေႁႂ်ႈၵွင်လႆႈမိူင်း တေတွၼ်ႈႁပ်ႉသူၼႆႉ ပဵၼ်ၸိူင်ႉႁိုဝ်ဝႆႉ ၶႃႈၼေႃႈ။ တူၺ်းလႄႈ မိူဝ်ႈသိုဝ်ႈၼႆႉ ပဢူဝ်းၵေႃႈ ဢမ်ႇပၼ်သူယူႇ ၶႃႈၼႃႇ။ ပဢူဝ်း တိုၵ်းသူၸိူင်ႉႁိုဝ် ဝႃႈသူၸိူင်ႉႁိုဝ် ၽႅၼ်ႇလိၼ်မႄႈမိူင်းတႆးႁဝ်းၼႆႉၼႃႇ သူတွင်းဝူၼ်ႉၼႆႉ ၵိုတ်းလႄႈ ၼႃႇ သူဢမ်ႇၵိၼ်ၶီႈလူး သူၵိၼ်ၶဝ်ႈလူး။ သူမႃးႁဵတ်းယႃႈမႃႉဢွၵ်ႇၼႂ်းမိူင်းတႆး 999 ၼၼ်ႉ တေလႆႈၼႄသူပဵၼ်ဝႃႉမႃးႁဵတ်း ပေႃးလႆႈတင်းဝႃႉတင်းသူၵူၼ်းၵိုင်ႇ ဢီႈသင်ဢႃႈ ၼႂ်းမိူင်းတႆး သူႁဵတ်း ပေႃးသူၺႃးၶၼ်တဵမ်တဵမ်ဝႃႈ သူမႃး SSPP ဝႃႈႁႂ်ႈပဵၼ်တူဝ်ၽိတ်း ဢၼ်ၼႆႉ ၸွင်ႇတေထုၵ်ႇပၢႆမိူင်း ဢၢႆႈထုၵ်ႇ တွၼ်ႈၼႆႉ ထုၵ်ႇဢၢႆႈတြႃးမၼ်းႁႃႉၼႆ ၸွင်ႇဝူၼ်ႉတူၺ်းၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၸိူဝ်း ဢၢႆႈသိူဝ်ထႅၼ်ႈၶဝ်ၵေႃႈ ၵႄႇယဝ်ႉၼေႃႈ၊ ဢၢႆႈပၢင်ႇၾႃႉၵေႃႈ ၵႄႇယဝ်ႉ၊ ဢမ်ႇႁိုင်ဢမ်ႇၼၢၼ်းၼေႃႈ။ တေတၢႆၼႆႉ တေလိပ်းၼႆႉၵေႃႈ ဢၢႆႈၶုၼ်သႅင်ၵေႃႈ တီႈၼႆႈၼႃႇ၊ မိူဝ်ႈသူပႆႇတၢႆၼႆႉ သူတွင်ႈႁဵတ်းပၼ်တႆး ႁႂ်ႈလႆႈမီး တႆးႁဝ်းၼႆႉ ႁႂ်ႈလႆႈမီးမိူင်း၊ ယႃႇပေပၼ်မိူင်းမႆႉ မႃးယႃႉမႃးၵဝ်း ၶႃႈၼေႃႈ။ သူပဵၼ်ၽူႈယႂ်ႇၵူၼ်းလူင် သူႁဵတ်းမႃး 60 ပီယဝ်ႉ၊ ဝၢၼ်ႈမိူင်းၵေႃႈ ဢမ်ႇသႃႇယၢႆပွၵ်ႈ။ 60 ပီမႃးၼႆႉ သူလႆႈဝၢၼ်ႈမိူင်း လႆႈမိူင်း လႆႈဝၢၼ်ႈႁႆးတီႈလဵဝ် ဢမ်ႇၸႂ်ႈၼႄႇ။ ၵွပ်ႈၼႆ ၶႃႈၶႂ်ႈၽၢၵ်ႇထိုင်ဝႃႈ တူၺ်းထိုင်ပၼ်ပီႈၼွင်ႉၵူၼ်းမိူင်းတႆးဢိတ်းၼိုင်ႈ ၶႃႈၼေႃႈ။ ၵူၼ်းႁဝ်းၼႆႉ ၽႂ်ၽိတ်းၽႂ်ထုၵ်ႇ မၼ်းၵေႃႈ တေဝႃႈႁိုဝ် မၼ်းၵေႃႈၼွမ်းႁိၼ်းၵၼ်လႆႈ ၶႃႈၼေႃႈ။ တႄႇဝႃႈ ႁဝ်းပီႈၼွင်ႉ မႃးႁူမ်ႈလူမ်ႈၵၼ် ဢမ်ႇဝႃႈၶူဝ်းလၢႆးႁိုဝ် ဢမ်ႇဝႃႈဢၢႆႈပၢင်ႇလႅင်းသႂ်ႁိုဝ် ဢမ်ႇဝႃႈဝၢၼ်ႈႁၢမ်းႁိုဝ် ဢမ်ႇဝႃႈ ၼွင်ႉတႆးလႅင်ႁဝ်းႁိုဝ်ၼႃႇ လွင်းတူၺ်းႁႃႉ ဢဵၼ်ႁႅင်းၶႃႈၼႆႉ မၼ်းငၢႆႈငၢႆႈၶႃႈၼေႃႈ။ ဢဵၼ်ႁႅင်းၶႃႈၼႆႉ မၼ်းယႂ်ႇလူင် မၼ်းယႂ်ႇၼႃႇတႄႉတႄႉ။ ၽႂ်တေပေႉၵိၼ်ႁဝ်းၶႃႈ။ ပေႃးၸိူင်ႉ သိုၵ်းဝႃႉႁဝ်း သိုၵ်းဝႃႉႁဝ်းၼႆႉ ၵူဝ်းၵၢင်ႉႁဝ်းၼႆႉ လွႆႁဝ်းၼႆႉၼၼ်ႉ ႁဝ်းၶႃႈဢမ်ႇတွင်ႈၵႂႃႇတိုၵ်းၶဝ်ဢႃႈ။ လၢတ်ႈၼႄၶဝ် ၶဝ်ၵေႃႈပၢႆႈႁဝ်းၶႃႈၼေႃႈ။ ပေႃးႁဝ်းပွင်ၵၼ်လႆႈၼႃႇ ဢဵၼ်ႁႅင်းႁဝ်းတေယႂ်ႇမွၵ်ႈႁိုဝ် ႁဝ်းၶႃႈတေလႆႈမီး ၵႅတ်ႇၶႄပၼ်ပီႈၼွင်ႉမႄႈမိူင်းတႆးႁဝ်း ၸိူင်ႉႁိုဝ်ၼႆ တူၺ်းႁႃႉ ပွတ်းႁွင်ႇႁဝ်းၼႆႉ မၼ်းတုၵ်ႉၶမွၵ်ႈႁိုဝ် ဢႃႁၢၼ်သႃႇသု ပွတ်းႁွင်ႇၼႆႉ ႁဝ်းတေဢဝ်ႁူမ်ႇလူမ်ႈပၼ်ၼႆ ၸိူင်ႉၼႆ။ ဝႃႉၵေႃႈ ၽူႈယႂ်ႇတဝ်ႈၵၼ်ၼႆ ၼႆၸႃႉ မႃးလၢတ်ႈမႃးၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈတဝ်ႈၵၼ်ၼၼ်ႉၼႃႇ ပိူၼ်ႈယႂ်ႇႁဝ်းထႅင်ႈ။ ႁဝ်းပဵၼ်ၸၢဝ်းၶိူဝ်းယႂ်ႇၼႆႉ ၼႃႈတီႈၵဵပ်းသိုၵ်း ၼႃႈတီႈၵဵပ်းၶဝ်ပႅတ်ႈၵွၼ်ႇၼေႃႈၼႃႇ ၼႃႈတီႈသင်ႇသွၼ်ၶဝ်။ ဢမ်ႇၸႂ်ႈဝႃႈ ၶဝ်မႃးယိုဝ်းႁဝ်း မႃးၵဵပ်းႁဝ်း သင်ႇသွၼ်ႁဝ်း ဢမ်ႇၸႂ်ႈၼႃႇ။ တႆးၶိုၼ်းတႆးမႃးယိုဝ်းၵၼ်ၼႆႉ တႆးႁဝ်းတႄႉ ဢမ်ႇၶႂ်ႈႁဵတ်း တႄႉၽူႈယႂ်ႇၵူၼ်းလူင်ၼၼ်ႉ သင်ႇမႃးဝႃႈ ၸမ်ပဵၼ်လႆႈယိုဝ်း ပေႃးယိုဝ်း ၽႂ်တၢႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇၸႂ်ႈၼႆတၢႆ။ ပေႃးႁဝ်းၶႃႈတၢႆၵေႃႉၵေႃႈ ႁဝ်းၵေႃႈသုမ်းၵႂႃႇလူး တပ်ႉသိုၵ်းႁဝ်းၼိုင်ႈၵေႃႉ တၢႆသွင်ၵေႃႉ သုမ်းသွင်ၵေႃႉၶႃႈလူး ပီႈၼွင်ႉၶႃႈၼႃႇ။ ပေႃးႁဝ်းၶႃႈတေဢွၵ်ႇမႃးလႃႇသူ ဝႃႈသူ သူမႃး ယူႇတၢင်းမိူင်းပိူၼ်ႈၼႆႉ ပႅပ်ႉပႅပ်ႉပႅပ်ႉ ယူႇမိူင်းပိူၼ်ႈၼႆႉ ယူႇမိူင်းပိူၼ်ႈၵေႃႈၼႃႇ ၶႃႈၵေႃႈႁဵတ်းမႃး သိုၵ်းၼႆႉ ႁဵတ်းမႃးလၢႆမဵဝ်းၵွၼ်ႇ ၼေႃႈ ပီႈၼွင်ႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈႁဵတ်းသိုၵ်းမႃးလၢႆမဵဝ်းၼၼ်ႉ ဢမ်ႇၶႂ်ႈပေႉၵိၼ်ၵူၼ်းမိူင်းဢႃႈ ဢမ်ႇၶႂ်ႈယူႇၼႂ်းဢႃႇၼႃႇမိုဝ်းပိူၼ်ႈဢႃႈ ဢမ်ႇၸႂ်ႈၸိူဝ်ႉၶိူဝ်းတႆးႁဝ်းၼႃႇ။ မၼ်းၸိုဝ်ႈပီႈၼွင်ႉဝႃႉႁဝ်း ပၢႆႈမႃးမီးတင်းလွႆသၵဵတ်းၼႆႉၶႃႈၼေႃႈ။ တီႈပီႈၼွင်ႉဝႃႉႁဝ်း ပၢႆႈမႃးမီးတင်းလွႆသၵဵတ်းၼႆႉၵေႃႈမီး ဢၼ်ၼေႃႈ သိုၵ်းၼေႃႈ။ ႁဝ်းၵေႃႈဝႃႈ ႁဝ်းၼႆႉ ဢမ်ႇပွင်ႇၸႂ် ၶႃႈထၢမ်ၶဝ်ၼႆႉ ဢမ်ႇပွင်ႇၸႂ်ဢိတ်း။ ႁဝ်းၶႃႈဢမ်ႇမီးမိူင်း မႃးယူႇၼႂ်းမိူင်းတႆး ႁဝ်းဢမ်ႇၸႂ်ႈ ႁဝ်းၵေႃႈယိုဝ်းတႆး။ ဢၼ်ၼႆႉ ႁဝ်းၶႃႈဢၢႆၼိူဝ်ႉဢၢႆတူဝ် ႁဝ်းၶႃႈၶိုၼ်ႈမႃးၵေႃႈ ႁဝ်းၶႃႈတၢႆၵူၺ်း။ ႁဝ်းၵေႃႈဝႃႈၼၼ် ၶိုၼ်ႈမႃးၵေႃႈ ႁဝ်းၶႃႈၵေႃႈတၢႆ တၢႆၼမ်ၼႃႇ တႆးၵေႃႉၶဝ်တၢႆ။ ၵွပ်ႈၼႆလႄႈ ႁဝ်းၶႃႈပၢႆႈ ၶႃႈၼေႃႈ။ တူၺ်းၼၼ်ႉၼႃႇ ၶႃႈၼေႃႈ။ ဢမ်ႇၶႂ်ႈႁတ်းတိုၵ်းၶႃႈ မိူင်းဝႃႉၵေႃႈ ဢမ်ႇၶႂ်ႈတိုၵ်းတႆး ၵွပ်ႈဝႃႈ ဢမ်ႇၼိူဝ်လႄႈ မိၵ်ႈၼင်ႇၼိူဝ်သင်ႇမႃး ၸႂ်ႉမႃးတၢႆၶႃႈၼေႃႈ။ ၵွပ်ႈၼႆလႄႈ ယႃႇပေႁႂ်ႈလႆႈမီးၶႃႈၼေႃႈ တိုၵ်းၵၼ်ၶိုၼ်းၼႆႉ ထၢင်ႇဝႃႈ သူၸႃႉတႄႉ ဢၼ်ၼႆႉ မၼ်းဝၢင်းပဵၼ် မၼ်းပဵၼ်ၵုမ်ႇၼိတ်ႉၶႄႇၸႂ်ႉမႃးယဝ်ႉၶႃႈၼႃႇ ၸႂ်ႉမႃး ၸႂ်ႉၶႄႇ ၸႂ်ႉဝႃႉၶႃႈၼေႃႈ ၸႂ်ႉဝႃႉလႄႈ ၸႂ်ႉၵူဝ်းၵၢင်ႉ ၵူဝ်းၵၢင်ႉၼႆႉ မၼ်းၵေႃႈမီးယဝ်ႉၼႃႇၼေႃႈ မီးယဝ်ႉ တီႈယူႇၼၢၼ်းၼၼ်ႉ ၼႃႇၼႃႇ ယူႇၼၢၼ်းၼႆႉ မၼ်းပဵၼ်ရတ်ႉထပၢၼ်း ၵူဝ်းၵၢင်ႉမီးၼၼ်ႉယဝ်ႉ။ ဢမ်ႇၸႂ်ႈမိူင်းတႆးႁဝ်း ဢမ်ႇၸႂ်ႈၵူၼ်းမိူင်းတႆးႁဝ်းၶႃႈၼႃႇ မႃးယူႇၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈၼၼ်ႉ ႁဝ်းၶႃႈတႆးသွင်ၸုမ်း သၢမ်ၸုမ်း သီႇၸုမ်း ႁဝ်းၶႃႈလူဝ်ႇလႆႈႁဵတ်းၸိူင်ႉႁိုဝ်ၼႆ ပီႈၼွင်ႉၶႃႈၵေႃႈ ဝူၼ်ႉတူၺ်းၶႃႈၼေႃႈ ဝူၼ်ႉတူၺ်း သိုၵ်းၶူဝ်းၶဵဝ်ၶဝ် ပီႈၼွင်ႉၶူဝ်းၶဵဝ်ၶဝ် ၽႅဝ်ၵူၼ်းလူင် ဝၢၼ်ႈႁၢမ်း ဝၢၼ်ႈႁၢမ်းၶႃႈၼေႃႈ ပေႃးၸုမ်းငိူဝ်ႈ ဢမ်ႇငဝ်ႈၼႃႇၼႆၵေႃႈ ယႃႇပေဢဝ်ၵူၼ်းမိူင်းတႆးတၢႆတိၵ်းတိၵ်း။ ပေႃးဝႃႈၵူၼ်းမိူင်းတႆးႁဝ်းတၢႆၼႆ ႁဝ်းယင်းတေၸဵပ်းၸႂ်ၸွမ်းၶဝ်။ ပိူၼ်ႈၶႃႈၼႆႉ ၶဝ်ယိုဝ်းၵူၼ်းမိူင်းတႆးတၢႆ ၶၢႆႉမၢၵ်ႇၵွင်ႈတၢပ်ႇၶဝ်ၶိုၼ်းၼႃႇၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈလၵ်ႉဢဝ်လူး ပိူၼ်ႈၺွပ်းလႆႈလီၼႃႇ တႆးႁဝ်းၶႃႈၼႆႉ။ ၽႂ်ၶႂ်ႈၺွပ်းၺွပ်းၶႃႈၼႃႇ ယႃႇပေတူၺ်းႁၼ်ငိုၼ်း ပီႈၼွင်ႉႁဝ်း ႁဝ်းၶႃႈဢုပ်ႇၵၼ်လႆႈၶႃႈၼေႃႈ။ ႁဝ်းၶႃႈဢုပ်ႇၵၼ်ၶဝ်ႈၵၼ်လႆႈ။ မိူၼ်တီႈလႂ်တီႈလႂ်ၵေႃႈ ႁွင်ႉၶဝ်လႆႈဝၼ်းႁၢမ်း ၶုမ်မူတ်းၼႃႇ။ တေမႃးတပ်ႉဢၼ်ၼိုင်ႈဢၼ်လဵဝ်ၵၼ် ယိုဝ်းၵေႃႈယိုဝ်းလႄႈ။ ပေႃးသူႁဵတ်းတီႈလႂ် ၵူၼ်းမိူင်းၵေႃႈတေပၼ်ႁႅင်းသူ ဢမ်ႇဝႃႈတင်းမူႇၸေႊ ၼမ်ႉၶမ်း ၼမ်ႉၽႅၼ်ႇလိၼ်မႄႈမိူင်းတႆးၼႆႉ မၼ်းၸိုဝ်ႈလွႆၶဝ်လႆႈၵႂႃႇ မၼ်းၸိုဝ်ႈၵူဝ်းၵၢင်ႉၶဝ်လႆႈၼႆႉ ပိူၼ်ႈၵေႃႈပဵၼ် တႆးႁဝ်းတေဢမ်ႇၶဝ်ႈၶၢင်ႈၶဝ်ဝႃႈ တႆးတေဢမ်ႇယူႇၸမ်ၶဝ်ၶႃႈၼႃႇ ပီႈၼွင်ႉၶႃႈ။ တႆးႁဝ်းၼႆႉ တေဢမ်ႇယူႇၶၢင်ႈၶဝ် တေယူႇၶၢင်ႈတႆးႁဝ်း တူဝ်တႆးၵူၺ်းဢႃႈ။ ထၢင်ႇဝႃႈ ႁဝ်းပီႈၼွင်ႉပွင်ၵၼ်လႆႈ ယူႇၸွမ်းၵၼ်လႆႈ ႁၵ်ႉႁူမ်ႈပႅင်း ပဵၼ်ၼမ်ႉၼိုင်ႈၸႂ်လဵဝ်ၼႆၼႆႉ မႃတူဝ်လႂ်ၵေႃႈ ဢမ်ႇႁတ်းတူတ်းၼႂ်းၵႄႈႁဝ်းၶႃႈၼေႃႈ။ ၶႂ်ႈၽၢၵ်ႇထိုင် ပီႈၼွင်ႉၶဝ်ၵူႈၵေႃႉ ဢၼ်တီႈႁဵတ်းသိုၵ်းယူႇၶႃႈၼေႃႈ ႁဵတ်းသိုၵ်းယူႇ တူၺ်းဝႆႉၶႃႈၼေႃႈ။ တီႈမႃးတိုၵ်းၵၼ်တင်း ဢၢႆႈၵုၼ်ႁဵင်ၼႆႉၵေႃႈ ဢဝ်မိူဝ်းတၢႆၼမ်ၼႃႇၶႃႈၼေႃႈ ပီႈၼွင်ႉ။ တိုၼ်းၼၼ်ႉၵူၺ်းၶႃႈၼေႃႈ။ ဢၼ်တၢႆဢၼ်ၸဵပ်းၼႆႉ တေပဵၼ်ၽႂ်ၶႃႈ။ ပဵၼ်လုၵ်ႈမႄႈၵူၼ်းမိူင်း ဢၼ်တီႈသူၵႂႃႇႁဵတ်း သိုၵ်းဝႃႉၵေႃႈယဝ်ႉ ႁဵတ်းသိုၵ်းတႆးၵေႃႈယဝ်ႉ ပေႃးတိုၵ်းၵၼ်ၼႆ ၵဝ်ၵျႃႉၼမ်ဝႃႈ မၼ်းတေတၢႆသွင်ၽၢႆႇၶႃႈၼေႃႈ။ ပေႃးတၢႆၼၼ်ႉ လႆႈယၢင်ႇၶိုၼ်းမႃး ဢဝ်လုၵ်ႈမႄႈပီႈၼွင်ႉၵူၼ်းမိူင်း မႃးတႄႇတႅၼ်းသူ ၽူႈယႂ်ႇၵူၼ်းလူင်သူ ယူႇၼင်ႈႁႂ်ႈၵိၼ်လဝ်ႈ ၸူၼ်းႁူဝ်ၸူၼ်းဝႃႇၵၼ်ၼႃႇ။ ဢမ်ႇႁိုင်ၼၼ်ႉၵေႃႈတၢႆ။ တူၺ်းဢၢႆႈၸၢႆးလိၼ်ၼႆႉ တွင်းလႅင်းၵႂႃႇ ၽႅၼ်ႇလိၼ်မႄႈမိူင်းတႆး တင်ႈမႃးတင်ႈ တပ်ႉသိုၵ်းတႆးမၢႆ 4 ၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃး ၵဝ်ၶႂ်ႈမိူင်းတႆးၼႆ တွင်းလႆႈၵႂႃႇႁႃႉ။ မီးလိၼ်ၼႆႉ ထူမ်ႁူဝ်မၼ်းၵႂႃႇၸႃႉႁႃႉ။ ၼၼ်ႉၼႃႇ တီႈသူၵေႃႈမႃးႁဵတ်းႁၢႆႉတေႃႇမႄႈမိူင်းတႆးၼႆႉ ဢမ်ႇႁိုင်ဢႃႈ။ သူၵေႃႈၶႂ်ႈၵုမ်းလႆႈၵုမ်းလႆႈၶႃႈၼေႃႈ။ တေလၢတ်ႈသိုဝ်ႈသိုဝ်ႈ ပေႃးပႆယူႇသူၼ်တၢႆၼႆ သူၵုမ်းလႆႈမဵဝ်း ၵႂႃႇၵႂႆမူတ်းဢႃႈၼႃႇ။ ၽၢၵ်ႇဝႆႉႁႂ်ႈၶိတ်ႉ ၽၢၵ်ႇဝႆႉႁႂ်ႈဝူၼ်ႉၶႃႈၼေႃႈ။ ၶႃႈၼေႃႈ ၶႃႈတေမႃးလၢႆႉသူတ်း လွင်ႈပၼ်ႁႃမိူင်းတႆးလႄႈ ပွတ်းႁွင်ႇဝႃႈ ပၼ်ႁႃဢၢႆႈသိုၵ်းၶူဝ်းၶဵဝ် ယိုဝ်းၵူၼ်းမိူင်းတၢႆၼႆႉ ၶႃႈၵေႃႈမႃးဝူၼ်ႉတူၺ်းၼႆႉ ၸဵပ်းၸႂ်ၼႃႇၶႃႈၼေႃႈ ၸဵပ်းၸႂ်ၼႃႇ။ တီႈႁႃႈၶွင်ႁူမ်ႈပႅင်းၼေႃႈ ပီႈၼွင်ႉၵူၼ်းမိူင်း ႁဝ်းလူဝ်ႇၵိၼ်ၶဝ်ႈၵူၼ်းမိူင်း၊ ႁဝ်းတိတ်းၼီႈပီႈၼွင်ႉၵူၼ်းမိူင်း၊ ႁဝ်းၵဵပ်းၶွၼ်ႇတီႈပီႈၼွင်ႉၵူၼ်းမိူင်း။ မၢင်မိုဝ်ႉၸိုၼ်းယၢမ်းမီးၵေႃႈ တီႈပီႈၼွင်ႉၵူၼ်း၊ ၵူၼ်းမီးၵေႃႈ ပီႈၼွင်ႉၵူၼ်းမိူင်း။ ၵမ်းၼႆႉ သူတေၵဵပ်းသိုၵ်းၵႃႈလႂ် ႁႃႉ တေထၢမ်မၼ်း တေၵဵပ်းသိုၵ်းၵႃႈလႂ်ထႅင်ႈ။ ပေႃးပိူၼ်ႈပၢႆႈဝႃႈ ယႃႇပေပၢႆႈလႄႈၼႆ မၢင်ပွၵ်ႈၵေႃႈ ယုင်ႈၵုၺ်လူး၊ မၢင်ပွၵ်ႈၵေႃႈ ယုင်ႈၵုၺ် သူဢဝ်ပိူၼ်ႈတၢႆတႄႉ။ မၼ်းမိူၼ်ၼၼ်ၼၼ်ႉလႄႈ ၼႃႈ ၽၢၵ်ႇထိုင်ၶႃႈၼေႃႈ၊ ၽၢၵ်ႇထိုင် ၶမ်ႈၶိုၼ်းၼႆႉ ၶဝ်တေမႃးလႆႈသုတ်းၵေႃႈ မီးမွၵ်ႈၼႆႉ ၶႃႈပႆႇလႃႇၶႃႈၼေႃႈ။ ပေႃးဝႃႈမၼ်း ဢမ်ႇတူၵ်းလူင်းၵၼ် တီႈဢၼ်တီႈၶႃႈလႄႈ ၶႂ်ႈဢွၵ်ႇမႃးလႃႇထႅင်ႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ၊ မႂ်ႇသုင်ၵူႈၵေႃႉ ၵူၼ်းဝႃႈ ၽၼ်လီၶမ်ႈၶိုၼ်းၼႆႉၶႃႈၼေႃႈ။